မႂ်ႇသုင်ၶႃႈ။ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈသူင်လဵပ်ႈႁဵၼ်းထမ်ႇမတြႃး တီႈၶျွင်ႈယူႇထုပ်ႉၶႃႈႁဝ်း ၵဵဝ်ႇၸႂ် ၵူႈၵေႃႉၵေႃႉ ၵူႈၸဝ်ႈၸဝ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းလၢႆးၵၢၼ်တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေဢဝ်တၢင်းႁူႉၵႅမ်တူဝ် မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈ မီးယူႇႁႃႈၶေႃႈၼႆႉၶႃႈၼေႃႈ။ တၢင်းႁူႉၵႅမ်တူဝ်ၼႂ်းႁႃႈၶေႃႈၼႆႉ ပေႃးဝႃႈႁဝ်းၶႃႈတေႁဵတ်းတေသၢင်ႈမိူဝ်ႈလႂ်သေဢမ်ႇဝႃႈၼႆ ႁဝ်းၶႃႈလီလႆႈဝူၼ်ႉတူၺ်းလီလီသေ ၸင်ႇၵွႆႈႁဵတ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇဝူၼ်ႉတူၺ်းလီလီသေ ႁဵတ်းၵႂႃႇၼႆၵေႃႈ မၼ်းဢမ်ႇၸၢင်ႈဢဝ်ၶိုၼ်းၼႆႉၶႃႈၼေႃႈ။ ဢေႃႈၶႃႈ တၢင်းႁူႉၵႅမ်တူဝ်ႁႃႈၶေႃႈၼၼ်ႉ ပဵၼ်သင်လၢႆလၢႆၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းႁူဝ်ၶေႃႈမၼ်းတင်းၵွၼ်ႇၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈလဵပ်ႈႁဵၼ်းတူၺ်းႁူဝ်ၶေႃႈမၼ်းယဝ်ႉၼႆ ႁဝ်းၶႃႈၸင်ႇၵွႆႈၵႂႃႇလဵပ်ႈႁဵၼ်းတူၺ်းတီႈပွင်ႇမၼ်းၵမ်းၶေႃႈၶေႃႈၼႆႉၶႃႈၼေႃႈ။ တၢင်းႁူႉၵႅမ်တူဝ်ႁႃႈၶေႃႈ ပေႃးဝႃႈၵူၼ်းႁဝ်းၶႃႈတေႁဵတ်းမိူဝ်ႈလႂ်သေဢမ်ႇဝႃႈ ႁဝ်းၶႃႈလီလႆႈဝူၼ်ႉတူၺ်းသေ ၸင်ႇၵွႆႈႁဵတ်းၼၼ်ႉၵေႃႈ ၼိုင်ႈၼႆႉၵေႃႈတေပဵၼ် တႄႇၽိူၼ်ၵိၼ်ၼႆႉၶႃႈၼေႃႈ၊ တႄႇၽိူၼ်ၵိၼ်ၼႆႉၶႃႈ။ သွင်ၵေႃႈ လိၼ်ၵေႃႇဢုတ်ႇၼႆႉၶႃႈၼေႃႈ။ သၢမ်ၵေႃႈ သမ်ႇမိုၵ်ႉဢၢင်းၼႆႉၶႃႈ။ သီႇၵေႃႈ ပၢင်းမုၼ်ၸဝ်ႈၼႆႉၶႃႈၼေႃႈ။ ႁႃႈၵေႃႈ လူင်းလၢႆးမိုဝ်းၼႆႉၶႃႈၼေႃႈ။ ဢၼ်ၼႆႉမီးယူႇႁႃႈၶေႃႈၼႆႉၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈ ဢမ်ႇဝူၼ်ႉလီလီသေလႄႈ ႁဵတ်းၵႂႃႇၼႆၵေႃႈ ႁဝ်းၶႃႈဢမ်ႇၸၢင်ႈဢဝ်ၶိုၼ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇဢဝ်ၶိုၼ်းၵေႃႈ မၼ်းၵေႃႈလူႉလႅဝ်ယဝ်ႉၼႆႉၶႃႈၼေႃႈ။ မၼ်းၵေႃႈၶိုၼ်ႈဢမ်ႇလႆႈၼၼ်ႉၶႃႈၼေႃႈ။ ဢၼ်ၼႆႉ တၢင်းႁူႉတၢင်းႁၼ် ဢၼ်ၼႆႉတႄႉၵေႃႈ ပီႈၼွင်ႉၶႃႈၵေႃႈ ၵမ်ႈၽွင်ႈၵေႃႈ တေၵႆႉယၢမ်ႈငိၼ်းၵၼ်ယူႇၼႆႉၶႃႈၼေႃႈ။ ၸႃႉပႆႇယၢမ်ႈငိၼ်းၵေႃႈ ႁႂ်ႈပေႃးပဵၼ်တၢင်းႁူႉတၢင်းႁၼ်ၵႂႃႇၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ် တီႈၶျွင်ႈယူႇထုပ်ႉၶႃႈႁဝ်း ၵဵဝ်ႇၸႂ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၶေႃႈမၢႆၼိုင်ႈၵေႃႈ တႄႇၽိူၼ်ၵိၼ် ဢၼ်ဝႃႈၼႆႉၵေႃႈ တႄႇၼႃႈႁေႃတေႃႇႁိူၼ်းၼႆႉၶႃႈၼေႃႈ။ ၵူၼ်းႁဝ်းၶႃႈ ၵူႈၵေႃႉၵေႃႉၼႆႉ ပေႃးဝႃႈၵိူတ်ႇမႃးၼႆၵေႃႈ ဢမ်ႇလွတ်ႈၽႂ်ၼႆႉၶႃႈၼေႃႈ။ မီးတၢင်းႁၵ်ႉၵူႈၵေႃႉၵေႃႉၼႆႉၶႃႈၼေႃႈ။ ဢမ်ႇဝႃႈၵူၼ်း ဢမ်ႇဝႃႈၽီ ဢမ်ႇဝႃႈသတ်းၼႆႉၶႃႈၼေႃႈ။ ပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ႁဝ်းၶႃႈတေဢမ်ႇႁၵ်ႉၽိတ်းၼၼ်ႉၼႆ ႁဝ်းၶႃႈလီလႆႈဝူၼ်ႉတူၺ်းလီလီၵွၼ်ႇၼႆႉၶႃႈၼေႃႈ။ ၸဵမ်ပိူၼ်ႈၸဵမ်ႁဝ်းၼႆႉၶႃႈၼေႃႈ။ ၸွမ်းၼင်ႇၽီၼုင်ႈၵႂၢမ်းတႆးႁဝ်းၶႃႈဝႃႈဝႆႉ တႃႁၼ်တႃႁၵ်ႉ ၶွတ်ႇတၵ်းမၼ်ႈၵိုမ်း ၼၢၼ်းလိုမ်းဢမ်ႇဢိၼ်ႇ ၸေးၸိမ်ႇၵေႃႉမေႃႁၵ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵႂၢမ်းၸၢပ်ႈလႅပ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ပေႃးဝႃႈႁဝ်းၶႃႈတေႁၵ်ႉၽႂ်ၼႆၵေႃႈ လီတူၺ်းလီလီၵွၼ်ႇၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းႁဝ်းၶႃႈၼႆႉ ပေႃးဝႃႈလႆႈႁၵ်ႉမႅၼ်ႈယဝ်ႉၼႆၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈၼေႃႈ ပဵၼ်ၸိူင်ႉမႃးၵေႃႈ တေဢဝ်ယူႇၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၵေႃႈ လီလႆႈဝူၼ်ႉဢွၼ်တၢင်းၵွၼ်ႇၼႆႉၶႃႈၼေႃႈ။ ဝူၼ်ႉတူၺ်းလီလီၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶေႃႈမၢႆၼိုင်ႈ တႄႇၽိူၼ်ၵိၼ်ၼႆႉၶႃႈၼေႃႈ။ တႄႇၽိူၼ်ၵိၼ်ၼႆႉ မၢႆထိုင်ဝႃႈ တႄႇၼႃႈႁေႃတေႃႇႁိူၼ်းၼႆႉၶႃႈ။ ၶေႃႈမၢႆသွင်ၵေႃႈ လိၼ်ဢုတ်ႇၵေႃႇၼႆႉၶႃႈၼေႃႈ။ လိၼ်ဢုတ်ႇၵေႃႇၵေႃႈ မၢႆထိုင်ဝႃႈ ပေႃးဝႃႈႁဝ်းၶႃႈတေၵေႃႇဢုတ်ႇၵေႃႇၽႃႁိူၼ်းသေဢမ်ႇဝႃႈၶႃႈၼေႃႈ ၵေႃႇၵွင်းမူးသေဢမ်ႇဝႃႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇၵေႃႇလီလီ ဢမ်ႇတူၺ်းလီလီသေၵေႃႇၼႆၵေႃႈ ဢၼ်ၼႆႉၵေႃႈဢမ်ႇလႆႈၼႆႉၶႃႈၼေႃႈ။ ႁဝ်းၶႃႈတေလႆႈယႃႉပႅတ်ႈၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵေႃႇၵွင်းမူးၼႆႉၵေႃႈ ပေႃးဝႃႈၶႃႈၵေႃႇၵိူင်းၵိူင်းၼႆႉၵေႃႈ ပိူၼ်ႈမႃးတူၺ်းၵေႃႈ မၼ်းၵေႃႈဢမ်ႇႁၢင်ႈလီၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈလႆႈယႃႉပႅတ်ႈၶိုၼ်းၼႆႉၶႃႈၼေႃႈ။ ၽႃႁိူၼ်းၵေႃႈမိူၼ်ၼၼ်ၶႃႈၼေႃႈ။ ၽႃႁိူၼ်းၽႃဢုတ်ႇၵေႃႈ ပေႃးဝႃႈႁဝ်းၶႃႈဢမ်ႇၵေႃႇလီလီ မၼ်းၵေႃႈၵူတ်ႉၵူတ်ႉဝႆႉၼႆႉၵေႃႈ မၼ်းၵေႃႈဢမ်ႇႁၢင်ႈလီၵေႃႈ တေလႆႈယႃႉၶိုၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶေႃႈမၢႆသွင်ၼႆႉၵေႃႈ လိၼ်ၵေႃႇဢုတ်ႇၼႆႉၶႃႈၼေႃႈ။ ၶေႃႈမၢႆသၢမ်ၵေႃႈ သမ်ႇမိုၵ်ႉဢၢင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈတေသမ်ႇမိုၵ်ႉသမ်ႇလၢႆးၼႆႉ ႁဝ်းၶႃႈတေလႆႈဝူၼ်ႉတူၺ်းလီလီၵွၼ်ႇၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၶႂ်ႈသမ်ႇလၢႆးၼႆႉ ပေႃးဝႃႈႁဝ်းၶႃႈဢမ်ႇဝူၼ်ႉတူၺ်းလီလီသေၵေႃႈ သမ်ႇၼႆႉၵေႃႈ မၼ်းၸၢင်ႈမႄးၶိုၼ်း ၸၢင်ႈၵႄႈၶိုၼ်းၼၼ်ႉၶႃႈၼေႃႈ။ ပေႃးဝႃႈတေမႄးၶိုၼ်းၵႄႈၶိုၼ်းၵေႃႈ မၼ်းၵေႃႈယၢပ်ႇၼၼ်ႉၶႃႈၼေႃႈ။ ၵႃႈတေႃႈလိူဝ်မီးယူႇၼႆႉၶႃႈၼေႃႈ။ ဢၼ် မိူၼ်ၸိူင်ႉၼင်ႇဝႃႈ ဢၼ်ၽႅတ်ႈပႅတ်ႈၶိုၼ်း ပေႃးဝႃႈႁဝ်းၶႃႈသမ်ႇလၢႆးယဝ်ႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတေလႆႈၸဵပ်းၼၼ်ႉၶႃႈၼေႃႈ။ ၵၢၼ်တီႈႁဝ်းၶႃႈတေသမ်ႇမိုၵ်ႉသမ်ႇဢၢင်း သမ်ႇမိုၵ်ႉသမ်ႇလၢႆးၼႆႉၵေႃႈ ႁဝ်းၶႃႈတေလႆႈဝူၼ်ႉတူၺ်းလီလီသေၵေႃႈ ၸင်ႇၵွႆႈႁဵတ်း ၸင်ႇၵွႆႈသမ်ႇၼႆႉၶႃႈၼေႃႈ။ ၶေႃႈမၢႆသီႇၵေႃႈ ပၢင်းမုၼ်ၸဝ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈတေႁဵတ်းပွႆးႁဵတ်းလၢမ်းသေဢမ်ႇဝႃႈ ႁဵတ်းသင်သေဢမ်ႇဝႃႈၶႃႈၼေႃႈ ႁဝ်းၶႃႈတေလႆႈဢုပ်ႇၵၼ်တူၺ်းလီလီၵွၼ်ႇၼၼ်ႉၶႃႈၼေႃႈ။ သုမ်ႇသီႇသုမ်ႇႁႃႈ ဢမ်ႇဢုပ်ႇၵၼ်သေၵေႃႈ ႁိပ်းၵႂႃႇပၢင်းၼႆႉၵေႃႈ မၼ်းၵေႃႈဢမ်ႇလႆႈၼၼ်ႉၶႃႈၼေႃႈ။ တေၵႂႃႇၶိုၼ်ႈၶိုၼ်းၵေႃႈ မၼ်းၵေႃႈဢမ်ႇၸႂ်ႈမဵဝ်းမၼ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶေႃႈမၢႆသီႇ ပၢင်းမုၼ်ၸဝ်ႈၼႆႉၵေႃႈ ႁဝ်းၶႃႈတေလႆႈတူၺ်းလီလီသေၵေႃႈ ၸင်ႇၵွႆႈပၢင်းၼႆႉၶႃႈၼေႃႈ။ ၶေႃႈမၢႆႁႃႈၵေႃႈ လူင်းလၢႆးမိုဝ်းၼႆႉၶႃႈၼေႃႈ။ လူင်းလၢႆးမိုဝ်းၼႆႉၵေႃႈ လမ်ႇလွင်ႈတႄႉတႄႉၼႆႉၶႃႈၼေႃႈ။ ၸၢင်ႈဢဝ်ထိုင်ၸၢတ်ႈပၢၼ်ႁဝ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇၽၢင်ႉသတိသေၵေႃႈ လႃႈလီႈလူင်းလၢင်းၵၼ်ၼႆႉၵေႃႈ ဢမ်ႇလႆႈၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေၵႆႉယၢမ်ႈႁၼ်ၵၼ်ယူႇၼႆႉၶႃႈၼေႃႈ။ လူင်းလၢႆးမိုဝ်း လူင်းလၢႆးမိုဝ်း ဢၼ်ဝႃႈၼႆႉ မၼ်းလမ်ႇလွင်ႈတႄႉတႄႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈ ပိူၼ်ႈမႃးၸႂ်ႉႁဝ်းၶႃႈ လူင်းလၢႆးမိုဝ်းၼႆႉၵေႃႈ ပေႃးဝႃႈႁဝ်းၶႃႈ ဢမ်ႇတူၺ်းလီလီသေ လူင်းၵႂႃႇၼႆႉၵေႃႈ မၼ်းဢမ်ႇလႆႈၶႃႈၼေႃႈ။ ပေႃးမႅၼ်ႈဢၼ်လီတႄႉၵေႃႈလီၶႃႈၼေႃႈ။ ပေႃးမႅၼ်ႈဢၼ်ဢမ်ႇလီမႃးတႄႉၵေႃႈ ယၢပ်ႇ ၵႆႉမႃးယၢပ်ႇတူဝ်ၸႂ်ႁဝ်းၶႃႈၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈႁဵတ်းၵၢၼ်တီႈလႂ်သေဢမ်ႇဝႃႈၶႃႈၼေႃႈ။ ပေႃးဝႃႈပိူၼ်ႈမႃးၸႂ်ႉႁဝ်းၶႃႈ လူင်းလၢႆးမိုဝ်းၼႆႉ ႁဝ်းၶႃႈတေလႆႈဢၢၼ်ႇတူၺ်း ၶေႃႈမုၼ်းမၼ်းလီလီ ဢွၼ်တၢင်းၵွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈလူင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တၢင်းႁူႉၵႅမ်တူဝ် ႁႃႈၶေႃႈ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈ ၽူႈမႃးလဵပ်ႈႁဵၼ်းထမ်ႇမတြႃး တီႈၶျွင်ႈယူႇထုပ်ႉၶႃႈ ၵႅဝ်ႈၸႂ် ၵူႈၵေႃႉၵေႃႉ ၵူႈၸဝ်ႈၸဝ်ႈ ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။